ၵေႃႈပဵၼ်ၶုၼ်ၸၢႆး ၶဝ်ႁႂ်ႈၶႃႈဢေႃႈ။ ၵႂႃႇဝႃႈၼၼ်လႄႈ ၸမ်မူတ်းတွင်းၼႃႇမေႃႈ။ ၶုၼ်ႁေႃပႆႇဢွၵ်ႇမူတ်းလူး။ ၸဝ်ႈၸၢႆး ပီႈႁဝ်းၶႃႈ သူးယိၼ်းဝဵၼ်း ၽူႈတိုၼ်းဝႃႈ ၸႂ်ပႆႇမီးၵူႈတၢင်း ၸႂ်ၼႆၼေႃႈ။ ဢၼ်ၼၼ်ႉၼႆႉ သႅင်ၼၢင်းႁဝ်းၵေႃႈ တေၶိုၼ်းတွင်ႈထၢမ် ပီႈႁဝ်းၸေးၸေး ႁဵတ်းၸိူင်ႉႁိုဝ်လႄႈၼေႃႈ ၼၢင်းႁဝ်းၼႃႇယေး ဢွၼ်ၸႂ်ပီႈသူပႃး။ ႁႄႈလႃႈ။ ၼႆၵေႃႈ မၼ်းၼၵ်းၼႃလႄႈၼႃႇ။ ၼႆႉၼႆႉ မိူဝ်ႈၼႆႉ ပီႈလီသင် လင်ၸၢင်ႈၶွင်ၵေႃႈ ၶွၼ်ႈၸၢင်ႈလႄႈ မၢတ်ႈၵေႃႈႁိုဝ်ၼေႃႈ။ ဝၼ်းၼၼ်ႉၼႆႉ ဝၼ်းၶႃႈၼၢင်းလႄႈ မႃးႁွတ်ႈၽႅဝ် တီႈႁိူၼ်းတီႈယေး ပေႃႈလဵင်ႉသတ်းထႅမ်ယိင်းၶႃႈ။ မႃးလဵင်ႉမႃး။ သဘၢႆး ပဵၼ်တီႈလႂ်ဝႃႈၼႆ။ ၵဵပ်းလၵ်းထၢၼ်ဝႆႉ။ ၼႃႈပီႈဢိူၺ်းၼႆႉ သူၵေႃႈလႄႈဝႃႈ သူပီႈပဵၼ်ပေႃႈလဵင်ႉသတ်းထႅမ်ၶႃႈၼေႃႈ ပီႈဢိူၺ်းၼႆႉ။ ဝၼ်းဢႃႈ မိူဝ်ႈၶိုၼ်းမိူဝ်ႈဝႃး ပီႈႁဝ်းၶိုၼ်ႈႁိူၼ်းမႃးလႄႈ ပဵၼ်ၸိူင်ႉႁိုဝ်လႃႇၼေႃႈ ၼွင်ႉဢွၼ်ႇ ပီႈၼွင်ႉၵၼ် ၸႂ်ယႂ်ႇ။ ယႃႇပႆႇၶဵင်ႇၵဵင်ႇ ပႆႇၶဵင်ႇၵဵင်ႇ ၵူသၢင်ႈၵႅၼ်ႇဝၼ်းႁူင်း ပီႈႁဝ်း မိူဝ်ႈလပ်းတူဝ် ၼေႃႈ။ ၶိုၼ်ႈတီႈၼႆႈ ၽိတ်းပႆလႃႈ ၼႆႉ ပေႃး ၶိုၼ်ႈတီႈ တီႈလိူၼ်ႁူၵ်းပုၼ်ႉၼႆႉ။ ၼႆႉ ဢေႃႈ ၵေႃႈယင်းလၢတ်ႈတၢမ်ၶႃႈလႄႈ။ ၼႆႉၼႆႉ ပီႈ ပဵၼ်ၸိူင်ႉႁိုဝ် လွင်ႈလၢင်းလၢင်း မိူင်းၵၢင်မိူင်းၵုၼ်း ဢလူဝ်ႇပဵၼ်သေ မုၵ်ႉၽႆးလူင်မႃးသုမ်း မီးၸႂ်ပီႈပေႃးယၢၼ်ၼေႃႈ ပီႈ ၼွင်ႉပီႈ ပီႈပဵၼ်ဢၼ်ယိၼ်းၽၢၼ်ၸွမ်းလဝ်ႈ ပဵၼ်ႁိုဝ်လႃႇ မီးလဝ်ႈ ပီႈပေႃးလႆႈၽၢတ်ႇၵႂႃႇ ပဵၼ်ၸိူင်ႉႁိုဝ်လႃႇ လဝ်ႈပီႈ သဵတ်ႈၸႃႇမၢၼ်ႇသူ ပီႈပေႃးလႆႈလွႆး ၵႆၸိုင်ၸၢင်ႈႁဵတ်းၼႆၼေႃႈ။ ၸၢင်ႈႁဵတ်းမႃးလႃႈၼႃႇ။ မႃးလႃႈၼႃႇၼေႃႈ။ မႃးလႃႈၼႃႇ ပဵၼ်ပဵၼ် ပဵၼ်မႃးလႃႈၼႃႇလူး။ ၼႆႉၼႆႉ ပီႈ ပီႈသင်ၸိူင်ႉၼၼ် သင်ပဵၼ်လႆႈ ႁဝ်းတႃႇၼေႃႈ ၶႂ်ႈမိူဝ်းတေပဵၼ်မေးႁိူၼ်းသူၼေႃႈ။ ၼႆႉ သင်ၸိူဝ်ႉသူၵဵတ်ႇႁဝ်း မီးသဵင်ၸၢတ်ႈတႆး ဢွၼ်ႇမိူၼ်ၸိူင်ႉယိင်းၼၢင်း။ ၵူၼ်းၼႃႇ ၵူၼ်းၸဵပ်းလႆႈ ၵူၼ်းၸဵပ်းယႃႈယူႇ။ ၵူၼ်းၸဵပ်း ၵူၼ်းၸဵပ်းယႃႈယူႇ။ လႆႈပဵၼ်သဵတ်ႈၸႃႇမၢၼ်ႇ ၵႂၢမ်းၼွင်ႉယူႇလွႆၼႃႇ ပီႈၸဝ်ႈ။ ပေႃးဝႃႈသူပီႈပႆႇလႆႈမီးၵေႃႉၵုမ်း ထႅင်ႈမူႇၶဝ်မၢၼ်ႇမၢၼ်ႇ ၼႆတီႈၸႂ်ယႃႇလႅၼ်ပႅတ်ႈၵႃႈ။ ႁႂ်ႈၸုင်မႃးလႄႈ ၸုင်မူႇဝူင်ႈၼႆႉ ႁိုဝ်ၼႆ။ ၶႂ်ႈႁဵတ်းမူတ်း တွင်းၵႃႈလႅၼ်သေဝႆႉ။ ၵေႃႈမႆႈၸုင်ၵၼ်ၼႆႉ။ ဢိူဝ်ႈ ၼႆႉၸႂ်ပီႈဢိူၺ်း ၼႆႉၸႂ်ပီႈ ပဵၼ်ပႆၵူၼ်းႁၢင်ႈလီႁၢင်ႈလဝ်ႈ ပီႈဢိူၺ်း ၸဝ်ႈမၼ်း ႁၢင်ႈလီ ပဵၼ်ၸိူင်ႉႁိုဝ်လႄႈ ဝၼ်းၼႆႉ ဢွၼ်ၼွင်ႉတၢင်း တွင်ႈထၢမ်ပီႈသေလႄႈၼေႃႈ တွင်ႈဢၼ်ၼႃႇ သူပီႈၸၢႆးယိင်း လၢတ်ႈၼမ်ၵေႃႈယိင်း ဢႃႇယႃႇ ပေႃးဝႃႈၶိုၼ်းၼႆႉ ႁဝ်းႁၵ်ႉသူလႄႈ ဢမ်ႇလႆႈ ပိူဝ်ႈတႃႇႁဝ်းၼွင်ႉမိူဝ်ႈတၢႆလႄႈ။ ဢၼ်ၼၼ်ႉၼႃႇ တၢႆၵေႃႈတၢႆ။ ၼႆႉပီႈ ၵဵပ်းလႆႈသူၼႆႉ ပီႈသေၼမ် မိူဝ်ႈၼႆႉ ၼွင်ႉဢွၼ်ႇပီႈယွၼ်းထၢမ်ပေႃးၸေး ႁႂ်ႈဝႃႈသူပဵၼ်ပေႃႈလဵင်ႉသထေးၼႆႉ မီးတႄႉဝၢင်းၼိုင်ႈၵူၺ်းဝႃႈ။ ပေႃႈလဵင်ႉသထေးမႃးမီးၵျေႃႇ ၼေႃႈ ၸိုဝ်ႈလိုဝ်ႈႁူင်ႈ ဢၼ်ၼၼ်ႉၼႆႉ သဵင်ၼွင်ႉယိင်း ပီႈတေၶႂ်ႈယွၼ်း ပီႈႁဝ်းၵူႈၵမ်းၵူႈၵမ်း လွင်ႈငိုၼ်းလွင်ႈတွင်း ဢမ်ႇႁိုဝ်မီးၼႃႇပီႈဢိူၺ်း။ ဢႃႇလႃႇ။ ဢဝ်ထႅင်ႈ ဝၢင်းထႅင်ႈ ဝၢင်းငၢၼ်း ဢၢႆႈတဵင်ဢႃႈ။ ၼၼ်ႉၼႃႇ ၶႄႇၶႄႇၵေႃႈပဵၼ်ပီႈၼႆႉ ဢၼ်ၼႆႉ ၶႃႈၼႆႉၵေႃႈ ၸွမ်းသမ်ႉလိူဝ်ၵူၼ်းသုတ်းၵႄႇ။ မေႃႁွင်ႉတႄႉၵေႃႈ ၵူၼ်း ၼွင်ႉယိင်းႁႃႉ လၢႆလၢႆလူး ၸိူင်ႉၼၼ်။ သၢဝ်ႁႂ်ႈၵိၼ်ၶဝ်ႈလူး။ ဢၢႆႈ ဢူၺ်း ယႃႇလူႉလဝ်ႈၵေႃႈ ပဵၼ်ပီႈဢိူၺ်းၼႆႉ ၸၢႆးယႃႇ ပီႈႁဝ်းၸိုဝ်ႈသင်လႃႇ သေႃးလၢတ်ႈတိူင်းၶုင်းမိူင်း တွၼ်ႈတၢင်းၼႆႉ ဢူၺ်းၶႃႈၼႃႇ ၼႃႇမိူဝ်ႈ ၶႃႈ ထိုင်ၶႂ်ႈမိူဝ်းသုတ်းၸူးၸမ်ယဝ်ႉ။ ဢိူဝ်ႈ ၼေႃႈ ၵူၼ်းတီႈၽိတ်းၸႂ်ၼႃႇၼေႃႈ။ မၼ်းၵေႃႈၵိၼ်ၶဝ်ႈၼၼ်ႉၼႃႇ။ ဢိူဝ်ႈ ၼႆႉၵႂႃႇ။ ႁိုဝ်လူး ပီႈၼွင်ႉပီႈ တေၶိုၼ်းႁဵၼ်းဝၢင်းၵႂႃႇ ၶႃႈၼႃႈ ပီႈၼႃႈ ၶမ်းၶျႃး ပီႈဢဝ်ၵေႃႈ ႁၵ်ႉၵေႃႈ ၶိုၼ်းၶႃႈၼႄ ၸႂ်ၼႃႇ မိူင်းတႆးဢႃႈ။ ႁိုဝ်လူး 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 ဝႆးဝႆးလႄႈ ပေႃးဝႃႈ ဢမ်ႇထႅင်ႈမီး ၵႅပ်ႈၵႅပ်ႈဝႆႉ မႂ်ႇမႂ်ႇ ႁဝ်းၼွင်ႉၸႂ်ယႂ်ႇ သူၶႄႇသူပၼ်ၼေႃႈ။ ဢၼ်ၼၼ်ႉ ႁဵတ်းၼႆၵႂႃႇ ဢဝ်ၶႃႈ။ မိူဝ်ႈလဵဝ်ၼႆႉ မီးသၢမ် မီးသၢမ်ၼႃႇ။ မီးၼိုင်ႈလႃႈ။ ၼႆႉၼႆႉ ပီႈၶမ်းၶိုၼ်းၼႆႉ ၸၢႆးပီႈၵႅၼ်ႇႁၢင်ႈသၢင်ႈတေႃႇပၼ်ႁႂ်ႈႁဝ်းႁၼ်ၼေႃႈ။ ဢၼ်ၼၼ်ႉၼႆႉ ယိင်းၵေႃႈတေၶႃႈ တမ်းၼမ်ၵၼ် လိုမ်းၵိုတ်း လိုမ်းၵႂႃႇယဝ်ႉၶႃႈ သင်ၸႂ်ပီႈၶိုၼ်း။ လိူၵ်ႈတၢင်းလႂ်မႃးလဝ်ႈၼႆႉ မႃးထိင်းၼႆႉ ပေႃးပိူၼ်ႈမွၵ်ႇႁဝ်းၼႆႉ မၼ်း ၼႆႉၼႆႉ ပီႈၶႅပ်းသွႆးမႂ်ႇမႂ်ႇ ပီႈ ပေႃးဝႃႈၸႂ်မႃးၶႅပ်းပၼ်ႁဝ်း ၼႆၵေႃႈ ဢွၼ်ၼၢင်းတေၶႅပ်းၶိုၼ်းၵွၼ်ႇ မႃးပီႈၵူၼ်းလဵဝ် ၶႃႈၼႆႉ ပေႃးလဵင်ႉသထေး ႁၢၼ်ႉၸႂ်မၼ်းၼေႃႈ ဝၼ်းသီႇၵမ်းၶႃႈၼႃႈ။ ၼၼ်ႉၼႆႉ။